ပေႃးၵုမ်ႇပႂ်ႉၶိင်ႇပႂ်ႉၶၢဝ်းယၢမ်း ၼႃႈၵၢၼ်ႁဝ်းၸၢင်ႈႁၢမ်း၊ ပေႃးၵုမ်ႇတူၺ်းမိုဝ်ႉတူၺ်းၵျၢမ်း ၸၢင်ႈတူၵ်းလိုၼ်းပိူၼ်ႈ၊ ပေႃးၵုမ်ႇတူၺ်းဝၼ်းလီ လိူၼ်လီ ပီၼိုင်ႈတေမီးလၢႆဝၼ်းၵူၺ်း။ မႂ်ႇသုင်ၶႃႈ တေမႃးလၢတ်ႈလွင်ႈမိူၼ်ဢၼ်တႆးႁဝ်းၶႃႈယုမ်ႇယမ်ၵၼ်ၶႃႈၼေႃႈ။ ဢၼ်ၶႃႈတေမႃးလၢတ်ႈတေႃႈလဵဝ်ၼႆႉတႄႉ တေပဵၼ်လွင်ႈယုမ်ႇယမ်ပီႈၼွင်ႉၶႃႈမိူဝ်ႈၼၼ်ႉႁႄ။ မိူဝ်ႈလဵဝ်ၵမ်ႈၽွင်ႈၵေႃႈ တင်းတိုၵ်ႉယုမ်ႇယမ်လွင်ႈၸိူင်ႉၼၼ်ၵေႃႈမီးယူႇၶႃႈ ပီႈၼွင်ႉၼေႃႈ။ ၵူၺ်းၵႃႈဝႃႈ ထၢင်ႇတႄႉတေဢေႇလူင်းဢိတ်းၶႃႈၼေႃႈ။ မိူဝ်ႈၼၼ်ႉတႄႉ ၼမ်ႁႅင်းဢဝ်ၼေႃႈ။ လွင်ႈယုမ်ႇယမ်ဢၼ်ၸိူဝ်းၶႃႈဝႃႈၼၼ်ႉ မၼ်းတေမီးသင်လၢႆလၢႆၼႆႉ တေမီးယူႇသီႇႁႃႈႁူၵ်းမဵဝ်းၶႃႈၼေႃႈ။ မၼ်းတိုၵ်ႉလီယုမ်ႇယမ်ယူႇႁႃႉ ဢမ်ႇၼၼ်ၵေႃႈ မၼ်းလီလႅၵ်ႈလၢႆႈၽွင်ႈႁႃႉ ဢမ်ႇၼၼ်ၵေႃႈ မီးတၢင်းႁၼ်ထိုင်ၸိူင်ႉႁိုဝ်ၵေႃႈ တွင်ႈတၵ်ႉၶဝ်ႈမႃး မွၵ်ႇလၢတ်ႈၶဝ်ႈမႃးလႆႈၶႃႈၼေႃႈ ပီႈၼွင်ႉၶႃႈၼေႃႈ။ ဢၼ်ၶႃႈတေမႃးလၢတ်ႈမိူဝ်ႈလဵဝ်ၼႆႉတႄႉ မၼ်းတေပဵၼ်လွင်ႈယုမ်ႇယမ်ႁဝ်းၶႃႈမီးဝႆႉ မိူင်းႁဝ်းၶႃႈၼႆႉ ဢမ်ႇဝႃႈတေႁဵတ်းသင်ၵေႃႈ ၵႆႉတူၺ်းၼႃႇၶႃႈၼေႃႈ။ တေၵႂႃႇတႃႈၵႂႃႇတၢင်းၵေႃႈတူၺ်း တူၺ်းၶၢဝ်းယၢမ်း တူၺ်းဝၼ်းလီ ဝၼ်းပျၢတ်ႈ ဝၼ်းထူၼ်ႈႁႂ်ႈၼႆ တူၺ်းၸိူင်ႉၼၼ်ၶႃႈ။ တေႁဵတ်းသင်ၵေႃႈတူၺ်းၼႃႇၶႃႈၼေႃႈ။ ဢၼ်ၼႆႉႁဝ်းဝႃႈ ဢမ်ႇလီတူၺ်းႁႃႉၵေႃႈ ဢမ်ႇၸႂ်ႈၶႃႈ လီတူၺ်းယူႇ တႄႇဝႃႈ ဢမ်ႇၸႂ်ႈဝႃႈတူၺ်းၵႂႃႇၵူႈမဵဝ်းၵူႈမဵဝ်းၶႃႈၼေႃႈ။ မိူၼ်ပိူၼ်ႈမိူင်းပိူၼ်ႈ ပိူၼ်ႈဢမ်ႇတူၺ်းသင် ပိူၼ်ႈဢမ်ႇဝႃႈ တေႃႇၵိၼ်ၶဝ်ႈ တေဢမ်ႇတူၺ်းမိုဝ်ႉတူၺ်းယၢမ်း တေဢမ်ႇတူၺ်းဝၼ်း ၵိၼ်ၵူႈဝၼ်းၼႆၶႃႈၼေႃႈ။ ပေႃးႁဝ်းၶႃႈတေႁဵတ်းၵၢၼ်ႁၢမ်းႁႅင်းလႄႈ တေတူၺ်းမိုဝ်ႉတူၺ်းဝၼ်း တူၺ်းဝၼ်းလီဝၼ်းပျၢတ်ႈႁႂ်ႈၼႆၶႃႈၼေႃႈ။ ပေႃးႁဝ်းၶႃႈႁဵတ်းၵၢၼ်လီ ဢမ်ႇဝႃႈတေပဵၼ်ဝၼ်းလႂ်ၵေႃႈ လီၵူႈဝၼ်းၶႃႈၼေႃႈ။ ပေႃးႁဝ်းၶႃႈၵႂႃႇလၵ်ႉၵႂႃႇၸူၼ်ပိူၼ်ႈတႄႉ ၵႂႃႇလၵ်ႉဝၼ်းလႂ်ၵေႃႈ မၼ်းပဵၼ်ဝၼ်းလီႁဵတ်းဝၼ်းၶႃႈၼေႃႈ။ ၵေႃႈၼႆလႄႈ ၶႂ်ႈလၢတ်ႈၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉတေမႃးလၢတ်ႈတူၺ်းလွင်ႈဢၼ်ၵူၼ်းမိူင်းႁဝ်းၶႃႈယုမ်ႇယမ်ၵၼ်ၶႃႈၼေႃႈ။ ၼိုင်ႈၶႃႈၼေႃႈ မႂ်ႇသွင်လွင်ႈသီႇၶႃႈဝႃႈၼေႃႈ။ ဢၼ်ၼႆႉၵေႃႈဝႃႈဢမ်ႇလီၶႃႈဝႃႈ။ မၢႆသွင် ႁၢမ်းဝႃႈထႅင်ႈ ႁႃႈၶမ်ႈ ဢမ်ႇလီၵႂႃႇတၢင်းတူၵ်း ႁူၵ်းၶမ်ႈ ဢမ်ႇလီၵႂႃႇတၢင်းဢွၵ်ႇၶႃႈဝႃႈ။ ဢွၼ်ၵၼ်ယုမ်ႇယမ်ႁႄလၢတ်ႈၵၼ်မႃးတင်းၼမ်ၶႃႈၼေႃႈ။ မီးတႃႇ 4 ဝၼ်းၼေႃႈၶႃႈၼေႃႈ။ ႁၢမ်းမႃးထႅင်ႈ မၢႆသၢမ်ၶႃႈၼေႃႈ သီႇပဝ်ႇၵဝ်ႈႁၢမ်းၶႃႈဝႃႈ။ မၢႆသီႇၶႃႈၼေႃႈ 10 ဢမ်ႇလီၶဝ်ႈ ၵဝ်ႈဢမ်ႇလီဢွၵ်ႇၼႆထႅင်ႈၶႃႈ။ ဝၼ်းမူၺ်ႉ ဝၼ်းပျၢတ်ႈ ဢၼ်ၼႆႉၵေႃႈတူၺ်းၼႃႇၶႃႈၼေႃႈ။ 1 လိူၼ်ၶဝ်ႈမိူင်းႁဝ်းၼႆႉ ၶဝ်တူၺ်း 1 ၶမ်ႈထိုင် 15 ၶမ်ႈၼႆႉ ပေႃးမႃးၼပ်ႉသွၼ်ႇၸိူင်ႉၼႆၼႆႉ တေၵိုတ်းဢဝ်လၢႆဝၼ်းယဝ်ႉၶႃႈ ဢၼ်လီၼေႃႈ။ ၵွပ်ႈၼၼ်လႄႈ တႃႇတေႁဵတ်းၵၢၼ်ႁဝ်းၶႃႈၼၼ်ႉၼႆႉ ၶၢဝ်းယၢမ်းမၼ်း ဝၼ်းမၼ်းတေဢေႇလူင်းၵႂႃႇတႄႉတႄႉၼေႃႈ။ ပေႃးႁဝ်းၵုမ်ႇမႃးတူၺ်း ဝၼ်းထူၼ်ႈ ဝၼ်းပျၢတ်ႈ ဝၼ်းမူၺ်ႉ ပုၼ်ႉဢၼ်ၼႆႉ 10 ဢမ်ႇလီၶဝ်ႈ ၵဝ်ႈဢမ်ႇလီဢွၵ်ႇ ႁႃႈၶမ်ႈဢမ်ႇလီၵႂႃႇတူၵ်း ႁူၵ်းၶမ်ႈဢမ်ႇလီၵႂႃႇဢွၵ်ႇ ႁႂ်ႈၼၼ်ႉတိၵ်းတိၵ်းတႄႉ ႁိူၼ်းပိူၼ်ႈတႄႉ တေသုင်ၶိုၼ်ႈသုင်ၶိုၼ်ႈ ၵိုတ်းႁိူၼ်းႁဝ်းၶႃႈ တေၼၢၼ်းသုင်ဢိတ်းၼေႃႈ။ ၵွပ်ႈၼၼ်လႄႈ ယွၼ်ႉႁဝ်းယုမ်ႇယမ်ၸိူင်ႉၼၼ်လႄႈ ပဵၼ်ၵူၼ်းတူၵ်းလိုၼ်းလင်ပိူၼ်ႈႁႃႉၼႆၵေႃႈ ပဵၼ်တၢင်းဝူၼ်ႉဢၼ်ၶႃႈၼေႃႈ။ ၵွပ်ႈၼၼ်လႄႈ သင်ဝႃႈပီႈၼွင်ႉၶႃႈ မီးတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ ၶွမ်းမႅၼ်ႉ တွင်ႈတၵ်ႉလၢတ်ႈၵၼ်မႃး တႂ်ႈၶလိပ်ႉၼႆႉလႆႈၶႃႈၼေႃႈ။ ဢေႃႈၶႃႈ ပုၼ်ႈတႃႇၶလိပ်ႉၼႆႉၵေႃႈ တေမီးမွၵ်ႈၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။